မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၼႂ်းဝၼ်းမိူဝ်ႈၼႆႉ လၢႆပႃႈလၢႆၾၢႆႇ တူၺ်းတပ်ႉသိုၵ်းတဢၢင်း TNLA ၸိူင်ႉႁိုဝ် ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ် ႁူင်းၵဵပ်းမၢၵ်ႇမိုဝ်းၸိုၼ်းယၢမ်း မီးလွင်ႈၽူင်ႉတႅၵ်ႇ တီႈဝၢၼ်ႈၵွင်းတပ်ႉ ဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼၼ်ႉသေ လွင်ႈဢၼ်ၵူၼ်းဝၢၼ်ႈလႄႈ လၢႆလၢႆၾၢႆႇ တူၺ်းတပ်ႉသိုၵ်းတဢၢင်း TNLA ၼၼ်ႉ လႆႈပိၼ်ႇပၢႆႈလႅၵ်ႈလၢႆႈၵႂႃႇ ၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ပိၼ်ႇပၢႆႈလႅၵ်ႈလၢႆႈၵႂႃႇၸိူင်ႉႁိုဝ်ၽွင်ႈၼႆ ပေႃးဝႃႈႁဝ်းၶႃႈမႃးတူၺ်း ႁူဝ်ႁုပ်ႈမၼ်းၼႆႉတႄႉၵေႃႈ တေပဵၼ်ၵႂႃႇယူႇ သၢမ်တွၼ်ႈ ႁဵတ်းၸိူင်ႉၼႆၶႃႈ။ တွၼ်ႈထီႉၼိုင်ႈၶႃႈ ႁဝ်းၶႃႈမႃးထွမ်ႇတူၺ်း သဵင်ၵၢင်ၸႂ်ၵူၼ်းမိူင်း ၼႂ်းပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ ပဵၵ်ႉသမ်ႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ ၵေႃႈမီးၵူၼ်းဝၢၼ်ႈ မၢင်ၸိူဝ်း တေယွမ်းႁပ်ႉ ဢမ်ႇၼၼ်ၵေႃႈ ၵမ်ႉထႅမ်ပၼ်ႁႅင်း တပ်ႉသိုၵ်းၸၢဝ်းၶိူဝ်း ၼႂ်းတွၼ်ႈတီႈဝႃႈ ၶဝ်ႈပၢင်တိုၵ်းတေႃႇသူႈ တင်းၶွင်ႇသီႇသိုၵ်းမၢၼ်ႈၼႆဢေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ပိူင်ပဵၼ် ၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ မီးၵူၼ်းတင်းၼမ်တင်းလၢႆ ဢွၼ်ၵၼ်မႃးထတ်းသၢင် သႄႉသွမ်း ပေႃးယဝ်ႉၵေႃႈ သၢၼ်ၶတ်းတေႃႇတပ်ႉသိုၵ်းတဢၢင်း TNLA ၼႆႉ ၼင်ႇႁၢဝ်ႈႁႅင်းတႄႉတႄႉဝႃႈဝႃႈ ၼႂ်းပိုၼ်ႉတီႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸိူင်ႉၼႆၶႃႈ။ ၵူၼ်းဝၢၼ်ႈတႄႉၵေႃႈ ႁူႉသိုၵ်းဝႃႈ ၸႂ်ၸႃႉၸႂ်လမ်တႄႉတႄႉဝႃႈဝႃႈၶႃႈဢေႃႈ။ လွင်ႈတီႈဢၼ် တပ်ႉသိုၵ်းတဢၢင်း TNLA ဢဝ်မၢၵ်ႇမိုဝ်းၸိုၼ်းယၢမ်းၼႆႉ မႃးဝႆႉႁိမ်းၸမ်ဝၢၼ်ႈၵူၼ်းၼၼ်ႉၶႃႈၼေႃႈ မႃးဝႆႉတီႈဝၢၼ်ႈၵူၼ်း ႁဵတ်းၸိူင်ႉၼႆ ထိုင်တီႈႁဵတ်းႁႂ်ႈမီးလွင်ႈၽူင်ႉတႅၵ်ႇသေၵေႃႈ တိူဝ်ႉၶိူၵ်ႈဢသၢၵ်ႈသၢႆၸႂ်ၵူၼ်းမိူင်း ၵူၼ်းမိူင်းလႆႈလူႉသဵင်ႈသၢႆၸႂ်ၵႂႃႇတင်းၼမ် ဢၼ်ၸဵပ်းၵေႃႈမီးတင်းၼမ် ႁိူၼ်းယေးၼႆႉလႆႈလူႉၵွႆၵႂႃႇၼႆႉ မွၵ်ႈ 300 လင် ၸိူဝ်းၼႆႉ ႁဵတ်းၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်း တၢင်းပွတ်းတွၼ်ႈဝဵင်းၼမ်ႉၶမ်းၼႆႉၵေႃႈ လႆႈယူႇလူၺ်ႈလွင်ႈၵူဝ်ၵူဝ်ႁႄႁႄ ယွၼ်ႉၵွပ်ႈပိူဝ်ႈ ဢမ်ႇႁူႉဝႃႈ TNLA ၼၼ်ႉ သွၼ်ႈမၢၵ်ႇမိုဝ်းၸိုၼ်းယၢမ်းဝႆႉတီႈလႂ်တၢင်းလႂ်ထႅင်ႈ ၸွင်ႇဝႆႉၸမ်ဝၢၼ်ႈႁိုဝ် ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃး ပဵၼ်ၵႂႃႇတီႈဝၢၼ်ႈၵွင်းတပ်ႉ ႁဵတ်းၼႆ မိူဝ်ႈလဵဝ်ၼႆႉ ပီႈၼွင်ႉၼမ်ႉၶမ်းတၢင်ႇဝၢၼ်ႈၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်လွမ်ဝူၼ်ႉယူႇဝႃႈ တၢင်းပွတ်းတွၼ်ႈၸိူဝ်းၼႆႉ ၸွင်ႇတေမီးႁႃႉသင်ႁႃႉၼႆၵေႃႈ ယူႇလူၺ်ႈလွင်ႈတၢင်းၵူဝ်ၵူဝ်ႁႄႁႄ ဝႆႉယူႇ ႁဵတ်းၸိူင်ႉၼႆဢေႃႈ။ မၼ်းပွင်ႇဝႃႈၼႆ မိူဝ်ႈလဵဝ် လွင်ႈယုမ်ႇယမ် လွင်ႈမၼ်ႈၸႂ် ဢၼ်ၵူၼ်းဝၢၼ်ႈမီးတေႃႇ TNLA ၶဝ်ၼႆႉတႄႉၵေႃႈ မၼ်းပိၼ်ႇပၢႆႈလႅၵ်ႈလၢႆႈၵႂႃႇယဝ်ႉၼၼ်ႉၶႃႈၼႃႇၼေႃႈ။ မိူဝ်ႈဝၼ်းတၢင်းတႄႉၵေႃႈ မီးလွင်ႈတၢင်းယုမ်ႇယမ် ႁဵဝ်ႈၵေႃႈႁၼ်ထိုင်ဝႃႈ ပဵၼ်တပ်ႉသိုၵ်းၸၢဝ်းၶိူဝ်း ႁဵတ်းၸိူင်ႉၼႆ ႁဵဝ်ႈၵေႃႈတေၶဝ်ႈမႃးၵႅတ်ႇၵင်ႈၽေးပၼ် ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ႁဵတ်းၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ် ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ယူႇလူၺ်ႈလွင်ႈတၢင်းၵူဝ် မိူၼ်ၸိူင်ႉဝႃႈ ၽေးယဵၼ်ယဵၼ် ႁဵဝ်ႈၵေႃႈၸၢင်ႈပဵၼ်ၽေးလူင်မႃး ႁဵတ်းၸိူင်ႉၼႆ။ မိူၼ်ၼင်ႇဝႃႈ မၢၵ်ႇႁႃႉသင်ႁႃႉၼႆ မၼ်းၸၢင်ႈပဵၼ်ၽေးၼႆၵေႃႈ မိူၼ်ၼင်ႇဝႃႈ ၵူဝ်ၵႂႃႇယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ။ မိူင်းၶႄႇ ႁၼ်တပ်ႉသိုၵ်းတဢၢင်း TNLA ပဵၼ်ႁိုဝ်ၽွင်ႈ ၼႂ်းဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ ၶႄႇၼႆႉၵေႃႈ ဢမ်ႇပေႃးၶႂ်ႈပဵင်းပေႃးႁၢၼ်ႉၸႂ်ၼႆၶႃႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ လွင်ႈပိူင်ပဵၼ်ၼႆႉၶႃႈ ဢၼ်တီႈလႆႈပဵၼ်လွင်ႈၽူင်ႉတႅၵ်ႇၵႂႃႇၼႆႉၶႃႈၼႃႇ မၼ်းယၢၼ်ၵႆၵၼ်တင်းလႅၼ်လိၼ်ၶႄႇၼႆႉ ဢမ်ႇလၢႆၵီႇလူဝ်ႇမႅတ်ႉ တေလႆႈဝႃႈမၼ်းၸမ်ၼေႃႈ။ ပေႃးယဝ်ႉၵေႃႈ မီးၵူၼ်းမိူင်းၶႄႇ လႆႈလူႉသဵင်ႈသၢႆၸႂ်ၵႂႃႇပႃးသၢမ်ၵေႃႉၼႆသေလႄႈ ႁဵတ်းႁႂ်ႈလူင်ပွင်ၸိုင်ႈၶႄႇၼႆႉ ႁၼ် TNLA ၼႂ်းသၢႆတႃ တီႈဝႃႈတိူဝ်းၶဵင်ႈၶႅင်တူၺ်း ပေႃးယဝ်ႉၵေႃႈ ဢမ်ႇပေႃးၸႂ် ဢမ်ႇပေႃးၶႂ်ႈႁၢၼ်ႉၸႂ်ၼႃႇၼေႃႈ။ ႁဵတ်းသင်လႄႈ ပဵၼ်ၸိူင်ႉၼႆၼႆ ၶႄႇတႄႉၵေႃႈ ႁၼ်ထိုင်ဝႃႈ လွင်ႈဝႆႉမဝ်မၢင် လွင်ႈၵၢၼ်ၸတ်းၵဵပ်းဝႆႉ မၢၵ်ႇမိုဝ်းၸိုၼ်းယၢမ်း ဢၼ်ၸၢင်ႈပဵၼ်ၽေးၶွင် TNLA ၼႆႉ မၼ်းသၢင်ႈလွင်ႈဢမ်ႇမၼ်ႈၵိုမ်းလႄႈ လွင်ႈဢၼ်ၸၢင်ႈပဵၼ်ၽေးတေႃႇ ဢသၢၵ်ႈသၢႆၸႂ် ယဝ်ႉၵေႃႈ ၶူဝ်းတိုၼ်းၶွင်ၶႄႇ တၢင်းပွတ်းတွၼ်ႈလႅၼ်လိၼ်ၼႆႉ ၶႄႇၶဝ်ၼႆႉ ႁၼ်ထိုင်ၸိူင်ႉၼႆ မၼ်းပွင်ႇဝႃႈ ၶႄႇၶဝ်ၼႆႉၵေႃႈ ဢမ်ႇပေႃးၶႂ်ႈတမ်းၸႂ်ယဝ်ႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉတူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈတေႁႂ်ႈလုမ်းလႃးတူၺ်း တေႁႂ်ႈႁဵတ်းထၢင်ႇႁေမဵဝ်းႁေမဵဝ်းၼႆႉၵေႃႈ မိူၼ်ၸိူင်ႉဝႃႈ ၵူဝ်ဝႃႈမၼ်းမီးလွင်ႈႁူမ်ႇလူမ်ႈ ၵူဝ်ဝႃႈမၼ်းမီးလွင်ႈၶႅမ်ႉလႅပ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ၼႂ်းသၢႆတႃတႄႉၵေႃႈ ႁၼ်ပဵၼ်ၸိူင်ႉၼၼ်မႃးၼႆၶႃႈဝႃႈ။ သေၵေႃႈ ဢိင်ၼိူဝ်ပိူင်ပဵၼ်မိူဝ်ႈပူၼ်ႉမႃးၼႆႉ ႁဵဝ်ႈၵေႃႈ ႁဵတ်းႁႂ်ႈၶႄႇၼႆႉ တိူဝ်းမီးလွင်ႈမိပ်ႇဢီးၾၢႆႇတၢင်းၵၢၼ်မိူင်း ပေႃးယဝ်ႉၵေႃႈ မီးလွင်ႈၵူတ်ႇထတ်း လွင်ႈၶၢမ်ႈလႅၼ်လိၼ်ၸိူင်ႉၼႆ ၼင်ႇၶဵင်ႈၶႅင် ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉဝႃႈ ထတ်းလွင်ႈႁူမ်ႇလူမ်ႈႁႃႉသင်ႁႃႉ ႁဵတ်းၸိူင်ႉၼႆဢေႃႈၶႃႈ။ ၼႆၵေႃႈ ဢမ်ႇသင်ထုၵ်ႇၼႆ တေၸၢင်ႈတိူဝ်ႉၶိူၵ်ႈပႃးတေႃႇၼမ်ႉလဵင်ႉ ဢမ်ႇၼၼ်ၵေႃႈ လွင်ႈပၢႆးမၢၵ်ႈမီးမိူင်ႁႄႈ ဢၼ်မီးၼႂ်းၵႄႈဝူင်ႈၵၢင် TNLA လႄႈတင်းၶႄႇ ၼႂ်းဢၼႃႇၵၢတ်ႈ ႁဵတ်းၸိူင်ႉၼႆၶႃႈ။ ႁဵတ်းၸိူင်ႉၼႆၼႆၶႃႈဝႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ။ လွင်ႈတီႈဢၼ် လွင်ႈတူင်ႉၼိုင်ၶွင် TNLA ၶဝ်ၼႆႉၶႃႈဢေႃႈ။ တေလႆႈႁၼ်ဝႃႈ TNLA ၶဝ်ၼႆႉၵေႃႈ ၶတ်းၸႂ် မီးလွင်ႈႁဵတ်းတၢင်းသင် ပိူဝ်ႈတႃႇဢဝ်ၼႃႈဢဝ်တႃမႃးၶိုၼ်းႁဵတ်းၼႆဢႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းဝႃႈတႄႉၵေႃႈ ႁၼ်ထိုင်ဝႃႈ မၼ်းပႆႇပဵင်းပေႃး ႁဵတ်းၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းၾၢႆႇ TNLA ၶဝ်ၼႆႉၵေႃႈ ႁိပ်ႈၼႅတ်ႈဢွၵ်ႇမႃး ၼႄၾၢင်ႁၢင်ႈ လွင်ႈႁပ်ႉဢဝ်ပုၼ်ႈၽွၼ်း လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၼေႃႈ။ ပေႃးယဝ်ႉၵေႃႈ တင်ႈထိမ်းၾၢႆႇၸွႆႈထႅမ်ၼေႃႈ ၸတ်းႁႃပိုၼ်ႉတီႈယူႇသဝ်း ၸူဝ်ႈၵႅပ်ႉၸူဝ်ႈၶၢဝ်း ၸွႆႈထႅမ်ပၼ်ၵူၼ်းမိူင်း ၸိူဝ်းဢၼ်ႁူပ်ႉထူပ်းၺႃးၽေး ပေႃးယဝ်ႉၵေႃႈ ၸွႆႈဢွၵ်ႇၵႃႈယူတ်းယႃပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်ယူတ်းယႃတူဝ်ဝႆႉယူႇတီႈႁူင်းယႃ ဝႃႈသင်ဝႃႈၸိူဝ်းၼႆႉၼႆၶႃႈ ပိူဝ်ႈတႃႇလူတ်းယွမ်းလွင်ႈမိပ်ႇဢီး လွင်ႈတီႈၵူၼ်းမိူင်း ၼႂ်းပိုၼ်ႉတီႈၼႆႉ ၸႃႉလမ်ၼိူဝ်ၶဝ်ၼႃႇယဝ်ႉ ႁဵတ်းၼႆၼေႃႈ။ ပိူဝ်ႈတႃႇလူတ်းယွမ်းလွင်ႈၸိူဝ်းၼႆႉႁေ ၶဝ်ၼႆႉၵေႃႈလႆႈဢွၵ်ႇမႃးတူင်ႉၼိုင်ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းၵမ်ႈပႃႈၼမ် ႁူမ်ႈပႃးထိုင် ၽူႈပၵ်းတႃပႂ်ႉတူၺ်းလႄႈ ၽူႈထတ်းသၢင်ၶဝ်တႄႉၵေႃႈ ႁၼ်ထိုင်ဝႃႈ ၼႆႉမၼ်းၵူၺ်းပဵၼ်လွင်ႈတူင်ႉၼိုင် ပိူဝ်ႈတႃႇႁၵ်ႉသႃၾၢင်ႁၢင်ႈ ၵႃႈၼၼ်ႉၵူၺ်းၼႆၼေႃႈ။ ပိူဝ်ႈတႃႇတေ ယွတ်ႇတႅၼ်းၶိုၼ်း လွင်ႈတီႈဢၼ်ၶဝ်လႆႈၶပ်းၶိုင်ၽိတ်းပိူင်ႈၵႂႃႇဝႆႉ မၢင်မၢင်ႁႅဝ်ၵေႃႈ ပဵၼ်ၵႂႃႇႁဵတ်းၸိူင်ႉၼၼ် ၵႃႈၼၼ်ႉၵူၺ်းၼႆၶႃႈဢေႃႈ။ လွင်ႈတီႈဢၼ်ၵူၼ်းဝၢၼ်ႈၶဝ် လူဝ်ႇၶႃႈၼႃႇ လူဝ်ႇတႄႉတႄႉ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈၼႆ ၶႂ်ႈႁႂ်ႈထွၼ်ပႅတ်ႈ ႁူင်းဝႆႉမၢၵ်ႇမိုဝ်းၸိုၼ်းယၢမ်းလႄႈ ႁူင်းၵၢၼ်မိူင်ႁႄႈထိူၼ်ႇ တင်းသဵင်ႈတင်းမူတ်းၼႆႉ ဢွၵ်ႇၵႂႃႇယူႇၵႆၵႆဝၢၼ်ႈ ဢွၵ်ႇၵႂႃႇၵႆၵႆၼၼ်ႉၼႃႇၼေႃႈ ယႃႇပေမႃးယူႇၸမ်ဝၢၼ်ႈၵူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၼႆႉ တၢင်းၾၢႆႇ TNLA ၶဝ်တႄႉၵေႃႈ ယင်းဢမ်ႇပႆႇမီးပိူင်ဢွၵ်ႇမႃး တႅတ်ႈတႅတ်ႈလႅင်းလႅင်းၶႃႈၼႃႇ လွင်ႈဝၢင်းၽႅၼ် လွင်ႈၸတ်းၵၢၼ် လွင်ႈၸိူဝ်းၼႆႉ တႃႇၶၢဝ်းယၢဝ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ႁူပ်ႉႁူပ်ႉၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈၼႆ TNLA ၶဝ်ၼႆႉ ႁူပ်ႉထူပ်းၺႃးလွင်ႈၶဵင်ႇတႃႉလူင် လၢႆလၢႆၾၢႆႇၶႃႈၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ လွင်ႈယုမ်ႇယမ်တမ်းၸႂ် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ လွင်ႈယုမ်ႇယမ်တမ်းၸႂ် ဢၼ်ဝႃႈၼႆႉ မၼ်းလူတ်းယွမ်းလူင်းၵႂႃႇ ၼင်ႇတႄႉတႄႉဝႃႈဝႃႈ ဢၼ်ဝႃႈၼၼ်ႉယဝ်ႉၶႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ၶဝ်ၵေႃႈပိုၼ်ၽၢဝ်ႇဝႃႈ တူဝ်ၸဝ်ႈၵဝ်ႇၶဝ်ၼႆႉ တေမႃးၵႅတ်ႇၵင်ႈပိုၼ်ႉတီႈ မိူၼ်ၸိူင်ႉဝႃႈ မႃးတူၺ်းမႃးၵႅတ်ႇၵင်ႈပိုၼ်ႉတီႈဝႃႈ ပိူဝ်ႈတႃႇၵူၼ်းဝၢၼ်ႈၵူၼ်းမိူင်း ႁဵတ်းတႃႇၵူၼ်းဝၢၼ်ႈၵူၼ်းမိူင်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၼႂ်းသၢႆတႃၶွင်ၵူၼ်းဝၢၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ TNLA ၶဝ်ၼႆႉ ယဵၼ်းပဵၼ်ၵႂႃႇ ၵူၼ်းတီႈ ၵူၼ်းဝႃႈၸုမ်းတီႈဢၼ်သၢင်ႈလွင်ႈဢၼ်ဢမ်ႇမၼ်ႈၵိုမ်း ႁဵဝ်ႇၵေႃႈ ၸၢင်ႈပဵၼ်ၽေးတေႃႇၵူၼ်းမိူင်းၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ႁၼ်ထိုင်ၵႂႃႇၸိူင်ႉၼႆယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၼႆႉၼႆ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉ လၢႆတီႈလၢႆတၢင်းသေၵေႃႈ ဢဝ်မႃးပၢႆးၼႄ ဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵႂႃႇၼႆၶႃႈၼေႃႈ။ ၶေႃႈမုၼ်းသုၼ်ႇၼိုင်ႈၼႆႉၵေႃႈ လူင်းမႃးတီႈ AI ၼႆၶႃႈ။ မၼ်းပဵၼ်တၢင်းႁၼ်ထိုင်ၾၢႆႇၽူႈထတ်းသၢင်ၶဝ် ပိူၼ်ႈၼႆႉၵေႃႈ လႆႈၵဵပ်းႁွမ်တွမ်ၸူႉ ႁဵဝ်ႇၵေႃႈ လႆႈထတ်းသၢင်လႆႈပၢႆးၼႄဝႆႉၼင်ႇၼႆၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ဢၼ်ႁပ်ႉထွမ်ႇယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ ဢၼ်ယူႇဝႆႉတီႈဝဵင်းၼမ်ႉၶမ်း ၼႆ ႁပ်ႉထွမ်ႇယဝ်ႉ ႁၢမ်းႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သဵင်ၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်းၼႆႉ ၸွင်ႇမၼ်းပဵၼ်ၸိူင်ႉၼင်ႇဢၼ်ဝႃႈမႃးၼႆႉ တႄႉၶႃႈႁိုဝ်။ မိူဝ်ႈလဵဝ်ၵူၼ်းဝၢၼ်ႈၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈပွင်ႇၵႂၢမ်းၼႆႉတႄႉၵေႃႈ လၢတ်ႈဝႃႈ ၵူၼ်းဝၢၼ်ႈတႄႉၵေႃႈ ဢမ်ႇၶႂ်ႈႁႂ်ႈ ဢၼ်ပဵၼ်ႁူင်းဝႆႉမၢၵ်ႇမိုဝ်းၸိုၼ်းယၢမ်း ဢီႈသင်သေဢမ်ႇဝႃႈၼႆ ဢမ်ႇၶႂ်ႈႁႂ်ႈမၼ်းယူႇၸမ်ဝၢၼ်ႈယဝ်ႉ ႁဵတ်းၼႆၼၼ်ႉၶႃႈၼႃႇ။ ၸွင်ႇမၼ်းၸႂ်ႈတႄႉၶႃႈႁႃႉ ၸွင်ႇမၼ်းမႅၼ်ႈၸွမ်းၼင်ႇတီႈဢၼ်ပွင်ႇၵႂၢမ်းဢၼ်တီႈတႅမ်ႈမႃးၼႆႉၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ၽိူမ်ႉထႅမ်ၶေႃႈမုၼ်းမႃးလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။